ၶေႃႈသင်ႇလၢတ်ႈ ၵေႃႉၸၢႆးၵေႃႉၼိုင်ႈ ၸိုဝ်ႈမၼ်းႁွင်ႉဝႃႈ ႁၢမ်ႇၸႃႇၼႆၶႃႈ။ မၼ်းၵႂႃႇလႆႈလၵ်ႉၸူၼ်ဢဝ်ငိုၼ်းၶမ်းၼႂ်းပၢၼ်ႇ 217 ပၢၼ်ႇ ၼႂ်းလုမ်ႈၾႃႉၼႆႉ လႆႈငိုၼ်းမႃးတေႃႇလႃႇမၼ်း 400 လၢၼ်ႉပၢႆပၢႆၼႆၶႃႈဢေႃႈ။ ပေႃးယဝ်ႉ ငိုၼ်းၶမ်းၸိူဝ်းၼၼ်ႉၼႆ မၼ်းဢဝ်ၵႂႃႇၸွႆႈထႅမ် ပွတ်းဢႃႇၾရိၵႃးလႄႈ ပႃႇလႅတ်ႉသတၢႆး ၸိူဝ်းၵူၼ်းတုၵ်ႉယၢၵ်ႈၵိၼ်းၽၢၼ်ၶၢၼ်ၸႂ်သေ တွၼ်ႈတႃႇမၼ်းတႄႉ ပျႃးၼိုင်ႈမၢတ်ႈၼိုင်ႈၵေႃႈဢမ်ႇဢဝ်ၼႆၶႃႈ။ ဢၼ်မၼ်းလၵ်ႉၸူၼ်မႃးၽွၵ်ႈမႃးၸိူဝ်းၼၼ်ႉ ဢဝ်ၵႂႃႇလူႇပၼ်သဵင်ႈသဵင်ႈၼႆၶႃႈ။ ဝၢႆးသေပိူၼ်ႈတီႉၺွပ်းမၼ်းလႆႈယဝ်ႉၼႆ ႁႂ်ႈဢဝ်ပၼ်တၢမ်ႇတၢႆၽႅၼ်ၶေႃးၸိူၵ်ႈၼႆ ပၼ်ၶေႃႈပူင်လူင်းမႃးၼင်ႇၼႆၶႃႈ။ မိူဝ်ႈပႆႇၽႅၼ်ၶေႃးၸိူၵ်ႈ မၼ်းသင်ႇလၢတ်ႈၵႂၢမ်းၶေႃႈၼိုင်ႈ လိုၼ်းသုတ်းပုၼ်ႈတႃႇမၼ်းဝႃႈ ဢၼ်ၵဝ်ၶႃႈႁဵတ်းၼႆႉ ဢမ်ႇမီးတႃႇၼႅင်ႈၸႂ် ဢၼ်ဝႃႈတွင်းပၢၼ်ႇ ယဝ်ႉၵေႃႈ ယင်းပႆပၼ်ၶၢဝ်ႇဝႆႉပၼ်တႃႇၵမ်ႇၽႃႇၼႆဝႃႈ သင်ဝႃႈႁဝ်းဢမ်ႇဢွၼ်ၵၼ် ၶူင်သၢင်ႈႁဵတ်းႁႂ်ႈၵမ်ႇၽႃႇလူင်ၼႆႉ ၵတ်းယဵၼ်ၽဵင်ႇပဵင်းၵၼ် ပေႃးၼႆၸိုင် ငိုၼ်းၶမ်းလႄႈဢႃႇၼႃႇၸိူဝ်းၼၼ်ႉ ဢမ်ႇၶဝ်ႈတၢင်းတိုဝ်းသင် ၸႂ်ႉၵေႃႈဢမ်ႇၸႂ်ႉသင်ၼႆၶႃႈဢေႃႈ။ မၼ်းတႄႉ ပိူၼ်ႈပၼ်တၢမ်ႇတၢႆၽႅၼ်ၶေႃးၸိူၵ်ႈၵေႃႈ ယုမ်ႉယုမ်ႉသေ ၵႂႃႇၵွၼ်ႇပႃးပၢႆႈၼႆၶႃႈဢေႃႈ။